မႂ်ႇသုင်ၶႃႈ ပီႈၼွင်ႉႁဝ်းၵူႈၵေႃႉ တဵမ်ယိင်းတဵမ်ၸၢႆး ၽႂ်လႂ်ၵေႃႉလႂ် သင်ဝႃႈမီးဝႃႇသၼႃႇ တတ်းတေႃႇဝီႇတီႇဢူဝ်ႇ တႅင်ႇရုပ်ႈၽၢပ်ႈၸိူင်ႉၼႆ မႃးၸႂ်ႉဢႅပ်ႉ ၶၢႆႇမတ်ႉသတိူဝ်ႇ ဢၼ်တီႈၶႃႈတေၼႄႉၼမ်းပၼ်ၼႆႉလႆႈၶႃႈ။ ႁဵတ်းတၢင်းသုတ်းၵေႃႈ ၶဝ်ႈၵႂႃႇၼႂ်းဢႅပ်ႉၶၢႆႇမတ်ႉသတိူဝ်ႇၶႃႈ။ ဢၼ်ၼႆႉၶႃႈလႆႈလူတ်ႇမႃးဝႆႉယဝ်ႉၶႃႈ။ မိူဝ်ႈၼႆႉၵေႃႈ တဵၵ်းၶဝ်ႈတီႈတူဝ်ရုပ်ႈပွၵ်ႇၼႆႉၶႃႈ။ မၢင်ၶိူင်ႈၵေႃႈတေဝႃႈ ၶူင်းၵၢၼ်ဝၢင်ႈၼႆဢေႃႈ။ လိူၵ်ႈၶဝ်ႈၵႂႃႇတီႈ 16:9။ တေဢွၵ်ႇမႃးၸိူင်ႉၼႆၶႃႈ။ ႁဝ်းၵေႃႈတဵၵ်းၵႂႃႇတီႈ ၾူဝ်းတိူဝ်ႇၼႆႉ တဵၵ်းၵႂႃႇ ၼိုင်ႈၵမ်းပႆႇမႃး သွင်ၵမ်းပႆႇမႃး သၢမ်ၵမ်းၵေႃႈပႆႇမႃးထႅင်ႈ။ ၵေႃႈမႃးလႆႈမႃးယဝ်ႉ မႃးယဝ်ႉ ၼိုင်ႈၽၢပ်ႈ။ မီးၼိုင်ႈၽၢပ်ႈ မၼ်းပႆႇပေႃးၶႃႈ။ ဢဝ် တဵၵ်းတၢင်းၼိူဝ်လႆႈထႅင်ႈၶႃႈ ပေႃးတေဢဝ်ၽၢပ်ႈမၼ်း။ တဵၵ်းထႅင်ႈ တဵၵ်းထႅင်ႈ ပေႃးပႆႇမႃးၵေႃႈ တဵၵ်းတိၵ်းတိၵ်းၶႃႈ။ ဢူဝ်ႇၶေႇ။ ဢဝ်ၶႅပ်းၼႆႉသႂ်ႇထႅင်ႈ။ ပႆႇပေႃးၶႃႈ ဢဝ်ထႅင်ႈ။ ဢၼ်ၼႆႉထႅင်ႈ သၢမ်ႁုပ်ႈ ပႆႇပေႃး။ ဢဝ်သီႇႁုပ်ႈ သီႇႁုပ်ႈ ထႅင်ႈႁုပ်ႈၵေႃႈ မၼ်းတေလႆႈႁၼ်ဝႃႈ မၼ်းႁဵတ်းၸိူင်ႉႁိုဝ်ၼႆၼေႃႈ။ တဵၵ်းၼႆႉတိၵ်းၶႃႈ တဵၵ်းတီႈၾူဝ်းတိူဝ်ႇတိၵ်းတိၵ်း။ မီးယူႇတင်းမူတ်း ႁႃႈရုပ်ႈဢႃႉ။ ဢူဝ်ႇၶေႇ ဢၼ်လႄႈ ႁႂ်ႈၵဵင်ႇလၢတ်ႈၵႂၢမ်းၽႃႇသႃႇဢင်းၵိတ်ႉထႅင်ႈၵေႃႈ။ ဢၼ်ၼႆႉ ဝႃႈလႆႈၵေႃႈ ဢၼ်ၼႆႉပဵၼ်တူဝ်လဵၼ်ႈမၼ်းဢေႃႈၼႃႇ။ ၼႃႇၶႃႈ တေလဵၼ်ႈၸိူင်ႉၼႆၶႃႈ။ ငၢႆႈၼႃႇၶႃႈ ဢႅပ်ႉၼႆႉ ၼႆႉ မၼ်းၼႆႉၶႃႈ မၼ်းၼႆႉၶႃႈ ဢေႃႈ ၼႃႇၶႃႈ ၼႃႇၶႃႈ ဢေႃႈ ၼႃႇၶႃႈ ပေႃးၶႂ်ႈႁႂ်ႈၶႅပ်းႁၢင်ႈမၼ်း ၵႂႃႇယၢဝ်းယၢဝ်းဢိတ်းၼိုင်ႈၵေႃႈ ႁဝ်းၵေႃႈတဵၵ်းၶႃႈၼႃႇၶႃႈ တဵၵ်းႁႂ်ႈမၼ်းပဵၼ်သီလိူင် ယဝ်ႉၵေႃႈလၢၵ်ႈၵႂႃႇၼႃႇ။ ဢၼ်ၼႆႉ ၶႂ်ႈယၢဝ်းယၢဝ်းၼႆၵေႃႈ ႁဝ်းၵေႃႈလၢၵ်ႈၵႂႃႇၼႃႇ။ ပေႃးပဵၼ်သီလိူင်ႁႂ်ႈၼႆၶႃႈၼႃႇ ပီႈၼွင်ႉႁဝ်း ဢမ်ႇလူဝ်ႇတဵၵ်းတီႈလႂ် တဵၵ်းတီႈလမ်လမ်ၼႃႇၶႃႈ တီႈလႂ် တီႈလႂ်ၵေႃႈလႆႈၶႃႈ တီႈလမ်လမ်ၼႃႇ။ ယႃႇပေတဵၵ်းတီႈၶႅပ်းႁၢင်ႈမၼ်းၶႃႈၼႃႇ ဢၼ်လိူင်လိူင်မၼ်းဢမ်ႇႁၢႆၶႃႈ သီလိူင်မၼ်းဢမ်ႇႁၢႆ။ ၵမ်းၼႆႉယၢဝ်းလီၼႃႇ။ ယၢဝ်းလီၼႃႇ ယၢဝ်းၶႃႈမႃးၶႃႈ။ မွၵ်ႇမၼ်းၵေႃႈၶႅမ်ႉတႄႉ မွၵ်ႇဢီႈသင်ဢၼ်ၼႆႉ။ ၵေႃႈမႃးႁဝ်းလိူၵ်ႈ ႁဝ်းလိူၵ်ႈသဵင်မၼ်းၶႃႈ သဵင်မၼ်းၵေႃႈ ႁဝ်းတဵၵ်းၵႂႃႇတီႈတူဝ်ၼူတ်ႉၼႆႉၶႃႈ ပေႃးၶႂ်ႈသႂ်ႇသဵင်။ ၼႆႉ ဢွၵ်ႇမႃးႁႃ ၼႆႉပဵၼ်သဵင်ဢလႆၼႃႇ။ ၵေႃႈၼႃႇ ဢႅပ်ႉၾႅၵ်ႉၼႆႉ တေလႆႈလူတ်ႇမႃးၶႃႈၼႃႇ မၼ်းမီးၼႂ်းမၼ်းၶႃႈ တေလႆႈလူတ်ႇသေ ဢဝ်မႃးသႂ်ႇဢေႃႈ။ ဢၼ်ၼႆႉ ၽဵင်းၵေႃႈမီးၶႃႈ ၶႃႈဢမ်ႇလႆႈလူတ်ႇမႃးသႂ်ႇဝႆႉ။ ဢၼ်ၼႆႉၶႃႈ ႁဝ်းၵေႃႈလိူၼ်ႈၶိုၼ်ႈႁႂ်ႈၼႆ ႁဝ်းၵေႃႈႁႃၽဵင်း ႁဝ်းၵေႃႈလိူၵ်ႈၼႆႉသႂ်ႇတူၺ်း လိူၵ်ႈဢႅပ်ႉၾႅၵ်ႉၼႆႉသႂ်ႇၼႆႉ ပေႃးလိူၵ်ႈဢႅပ်ႉၾႅၵ်ႉသႂ်ႇ မၼ်းတေမႃးၼႂ်းၵမ်းလဵဝ်ၶႃႈ။ ဢမ်ႇတၢပ်ႈလေႃႇႁႅင်းမၼ်းၶႃႈ။ ႁဝ်းၵေႃႈတဵၵ်းလဵၼ်ႈတူၺ်းၶႃႈ။ ၼႆႉၶႃႈ ၼႆႉၶႃႈ ၼႆႉၶႃႈ။ ပေႃးၶႂ်ႈမၼ်းယၢဝ်းၵေႃႈ ႁဝ်းၵေႃႈယိုတ်ႈမႃးၼႃႇ။ ဢူဝ်ႈ သဵင်တႄႉ ဢမ်ႇယိုတ်ႈလႆႈၶႃႈယဝ်ႉၼႃႇ။ မၼ်းၽၢပ်ႇ ဢေႃႈ သဵင်တႄႉ ဢမ်ႇယိုတ်ႈလႆႈၶႃႈ မၼ်းတိုၵ်ႉၼႆႉဢႃႈ။ ၵေႃႈပဵၼ်ၽၢပ်ႇတႄႉ ယိုတ်ႈလႆႈဢေႃႈ။ ဢေႃႈ ႁဝ်းသႂ်ႇလႆႈသွင်သဵင်ၶႃႈ။ ဝႃႈတေသႂ်ႇသဵင်ထႅင်ႈၵေႃႈ ႁဝ်းၵေႃႈတဵၵ်းတီႈတူဝ်ၼူတ်ႉၼႆႉၶႃႈ။ ဢၼ်ၼႆႉယၢင်ႇၼႆ။ ဢေႃႈ ဢေႃႈ သဵင် သႂ်ႇလႆႈသဵင်ယၢင်ႇလီၼႆ ၵမ်းၶႃႈ။ သႂ်ႇသဵင်ဢႅပ်ႉၾႅၵ်ႉၼႆႉ ငၢႆႈလီၼေႃႈ။ သႂ်ႇၼႆႉထႅင်ႈ မၼ်းတဵၵ်းသီလႅင်ဢဝ်မႃးၼႆၶႃႈ။ ပေႃးတဵၵ်းၶႃႈၼႃႇ မၼ်းတေမီးယူႇသွင်ဢၼ်ၶႃႈ။ ဢၼ်ၼိုင်ႈတေပဵၼ်ဢၼ်လဵၼ်ႈမၼ်း ဢၼ်ၼိုင်ႈတေပဵၼ်ဢၼ်ဢဝ်သႂ်ႇၶႃႈၼႃႇ။ ဢၼ်တီႈလဵၼ်ႈမၼ်းၼၼ်ႉ တေပဵၼ်သၢမ်လႅမ်ၶႃႈ။ ဢၼ်တီႈဢဝ်သႂ်ႇၼႆႉ တေပဵၼ်ၶိူင်ႈမၢႆပွၵ်ႇၼႆဢေႃႈ။ ပေႃးတဵၵ်းၶႃႈၼႆၵေႃႈမႃးၶႃႈၼႆႉ။ ဢၼ်ၼႆႉ ႁဝ်းဢဝ်ႁူဝ်ဢၢၼ်ႇလႅင်လႅင်ၼႆႉ ဝႆႉတီႈလႂ်ၵေႃႈ တေမႃးတီႈၼၼ်ႈၶႃႈၼႃႇၼႆႉ။ ဢၼ်တီႈႁဝ်းႁဵတ်းမိူဝ်ႈၵႆႈၼႆႉ ႁဝ်းဢဝ်ႁူဝ်ဢၢၼ်ႇဝႆႉတီႈၼႆႈၶႃႈ မၼ်းမႃးတီႈႁူဝ်ဢၢၼ်ႇတီႈၶႃႈ။ ပေႃးမၼ်းပႆႇထုၵ်ႇၸႂ်ၼႆၵေႃႈ ႁဝ်းၵေႃႈတဵၵ်းၶၢင်ႉဝႆႉ ႁဝ်းၵေႃႈယၢႆႉမႃးၼႆၵေႃႈလႆႈၶႃႈၼႃႇ။ ဢေႃႈ ၼႆၶႃႈ။ ႁဝ်းၵေႃႈၵူတ်းလဵၼ်ႈတူၺ်းလႆႈ မၼ်းဢွၵ်ႇဝႆႉၼႆႉၼႆႉ။ ပေႃးမၼ်းပႆႇၸပ်းတီႈမၼ်းၵေႃႈ ႁဝ်းၵေႃႈတဵၵ်းသေယဝ်ႉ ၶၢႆႉတီႈမၼ်းထႅင်ႈလႆႈၶႃႈ။ ဢေႃႈ ၼႆၶႃႈ။ သင်ဝႃႈၽႂ်သူၼ်ၸႂ် မီးဝႃႇသၼႃႇ တတ်းတေႃႇဝီႇတီႇဢူဝ်ႇၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၼႂ်းၶျွင်ႈ ၵႂၢမ်းတႆးမႂ်ႇၵူႈပၢႆးပၢႆး ၶျွင်ႈယူႇထုပ်ႉၶွင်ၶႃႈလႆႈၶႃႈ။ ဢမ်ႇၼၼ် မီးလွင်ႈၶမ်ၸႂ် ၶႂ်ႈတွင်ႈထၢမ်သင်ၼႆၵေႃႈ တႅမ်ႈၶွမ်းမႅၼ်ႉမႃးလႆႈတၢင်းတႂ်ႈၼႆႉၶႃႈ။ ယိၼ်းလီ လၢတ်ႈၼႄပၼ် ၵူႈၸိူဝ်ႉၵူႈလွင်ႈၶႃႈ။ ဢေႃႈ မႂ်ႇသုင်ၶႃႈ။